မႂ်ႇသုင်တင်းသဵင်ႈၶႃႈ။ တီႈလႆႈႁၼ်ယူႇၼႆႉၵေႃႈ ပဵၼ်ဝတ်ႉၵျွင်းသွင်ၽႅၼ်ႇလိၼ် ဝတ်ႉၾႃႉဝဵင်းဢိၼ်းၼႆႉၶႃႈၼႃႈ။ မိူဝ်ႈၼႆႉၵေႃႈ လႆႈမီးတိုဝ်ႉတၢင်း တီႈဢၼ်ၽူႈတိတ်းတၢမ်းၶဝ်ၶႃႈၼႃႈ ၵေႃႈလူၵႂႃႇဝႆႈ လႄႈၵႂႃႇလႄႇတူၺ်းၼႆၶႃႈ။ ဝၼ်းၼႆႉၵေႃႈ ၸႃႉၽႃၽူႈၸူမ်းၶႃႈ ပႆဝႆႈပႆၵၢပ်ႇ ဝတ်ႉသွင်ၽႅၼ်ႇလိၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ဝတ်ႉၾႃႉဝဵင်းဢိၼ်း တိတ်းၵပ်းၶျၢႆးလႅၼ်းၶႃႈ။ อันนี้ก็อยู่ที่อำเภอเวียงแหงครับ ที่เวียงหลวงครับ ตามมาครับ ไปชมด้วยกัน တီႈမၢႆၵိုင်ႇၸဝ်ႈၵွၼ်းသိုင်ႇၼႆႉၶႃႈ။ တီႈဝတ်ႉၾႃႉဝဵင်းဢိၼ်းၼႆႉၵေႃႈ တေမီးႁွင်ႈၼႄပိုၼ်းတႆးႁဝ်းၶႃႈႁႄႉၼႆႉၶႃႈၼႃႈ။ ဢၼ်ပဵၼ်ၸဝ်ႈၶူးသီႇရိႁဝ်းၶႃႈ ႁဵတ်းသၢင်ႈဝႆႉၼႆႉၶႃႈၼႃႈ။ ၵူၺ်းၵႃႈ မိူဝ်ႈၼႆႉတႄႉၵေႃႈ ၶဝ်တိုၵ်ႉမႄးယူႇၼႆႉၶႃႈ ပႆႇပိုတ်ႇၶဝ်ႈတူၺ်းလႆႈၼႆႉၶႃႈၼႃႈ။ ที่นี่ก็จะมีพิพิธภัณฑ์ที่เป็นของชาวไทยใหญ่ด้วยครับ แต่วันนี้เพราะว่าเขาปิดปรับปรุงอยู่ ก็เข้าไปชมยังไม่ได้ แต่อาจจะวันหน้าครับ ဢွၼ်တၢင်းၵေႃႈ ယၢမ်ႈလႆႈမႃးပဵၼ်လုၵ်ႈၼွင်ႉတပႄး ယၢမ်ႈလႆႈမႃးပိုင်ႈဢိင်သေ ႁဵၼ်းလိၵ်ႈတၢင်းၼႆႉၼႆၶႃႈ။ မိူဝ်ႈၼႆႉၵေႃႈ တေၵႂႃႇၵၼ်ႇတေႃး သြႃႇသမႃးႁဝ်းၶိုၼ်းၼႆၶႃႈၼႃႈ။ ၼႆႉၵေႃႈ ပဵၼ်မႄႈၵေႃႉႁဝ်းၶႃႈ ယၢမ်ႈလႆႈႁဵၼ်းၸွမ်းၵၼ်ယူႇၼၼ်ႉၼႆၶႃႈၼႃႈ။ ၼႆႉၵေႃႈ ပဵၼ်ၸဝ်ႈၶူးပိင်ႇၺႃႇၼႆၶႃႈၼႃႈ။ တိုၵ်ႉမႃးၵပ်းပိူၼ်ႈၼႆႉ ပဵၼ်သြႃႇသမႃးႁဝ်းၶႃႈ လၢႆလၢႆၵေႃႉ လၢႆလၢႆၸဝ်ႈယူႇၼႆၶႃႈၼႃႈ တီႈလႆႈမႃးပိုင်ႈဢိင် တီႈၼႆႈသေ ႁဵၼ်းႁူႉပိင်ႇၺႃႇၼႆၶႃႈ။ ၵႃႇယပၼႃႇမ ဝၸီႇပၼႃႇမ မၼေႃးပၼႃႇမ ၸွမ်းၼင်ႇ ပုပ်ႉပ မုၸ်ႉၸ ပရ ပီႇတိ ၸေႇတၼႃႇ သတ်ႉထႃႇ တြႃး တဵမ်ထူၼ်ႈ။ မိူဝ်ႈၼႆႉ ဝၼ်းၼႆႉ ႁွတ်ႈထိုင်မႃး ပီပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းလႅင်းမႃးယဝ်ႉ 2566။ မိူဝ်ႈၼႆႉ တူၵ်းမႅၼ်ႈဝၼ်းလိူၼ် 3 လွင်ႈလႆႈမႃး 11 ၶမ်ႈ 11 ဝၼ်း။ မိူဝ်ႈၼႆႉ ၶၢဝ်းယၢမ်းၼႆႉ ဝႆႉႁႂ်ႈၵေႃႈပဵၼ်ၶၢဝ်းယၢမ်းလီ မီးမင်ႇၵလႃႇ။ မိူဝ်ႈၼႆႉၵေႃႈ ၸင်ႇတေမီးၸဝ်ႈတႃႇၼ ၸဝ်ႈၸေႇတၼႃႇ ဢၼ်ပဵၼ်တၵႃႇ ၸၢႆးသၢႆလိူၼ်ၶဝ် တင်းႁေႃတင်းႁိူၼ်းလႄႈ ၺႃႇတိၵႃႇပီႈၼွင်ႉ ၸင်ႇတေၶုၵ်းၸႂ်လႆႈ ၶႆႈၸႂ်ထိုင် ၵုင်ႇမုၼ်ၽြႃး တြႃး သင်ႇၶႃႇ ႁႃမႃး ၶူဝ်းလူႇတၢင်းတၢၼ်း ၵႂႃႇဝၵ်ႈမႃး ႁႃဝႃႈလႆႈပွင်ပဵၼ် လႆႈလူႇလႆႈတၢၼ်း ဝတ်ႉထုငိုၼ်းတွင်း ၼမ်ႉၵတ်းၼမ်ႉယဵၼ် တမ်ႈတီႈပုတ်ႉထ ထမ်ႇမ သင်ႇၶ တမ်ႈတီႈၽြႃး တြႃး သင်ႇၶႃႇ ၵုသူဝ်ႇၼႃႇမုၼ် ဢၼ်လႆႈလူႇလႆႈတၢၼ်း ဢၶၢၼ်းယၢမ်းလဵဝ်လႄႈသင် ဢၼ်လႆႈလူႇလႆႈတၢၼ်း ပူၼ်ႉမႃးၸိူဝ်းၼၼ်ႉလႄႈသင် ယွၼ်းသူးႁႂ်ႈလႆႈပဵၼ် တႃႇၼပႃႇရမီႇ တႃႇၼၵုသူဝ်ႇ ဢွၼ်ႁွတ်ႈဢွၼ်ထိုင် သၼ်ႇတိသုၶ ၼိပ်ႉပႃႇၼ တီႈသိူဝ်းသႃႇ ၵူၺ်းၵႃႈ ၸူဝ်ႈယင်းပဵၼ်ၵႂႃႇ ၼႂ်းသမ်ႇသရႃႇ ၽဝၸၢတ်ႈၵူၼ်းၸၢတ်ႈၽီ ပၢၼ်လႂ် ၸၢတ်ႈလႂ် ပၢၼ်လႂ်သေဢမ်ႇဝႃႈ ႁႂ်ႈၸဝ်ႈတႃႇၼႁဝ်းၶဝ် ဢွၼ်ၵၼ်လႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢတ်ႇပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸၵ်ႉၵဝႃႇမႃး မဵဝ်းၼီတင်းလူင် မူင်တင်းလၢႆ ဢၼ်ပိူၼ်ႈယႃႉပိူၼ်ႈပျၢၵ်ႈ ဢၼ်ပိူၼ်ႈၼီႈၸၢၵ်ႈ ၸိူဝ်းၼၼ်ႉလႄႈသင် ႁႂ်ႈမၼ်းပေႃးယၢၼ်တူဝ်ယၢၼ်ၸႂ် ယၢၼ်ႁိူၼ်းယၢၼ်ယေး ယၢၼ်သေ ဢုတ်ႉၸႃႇပိတ်ႉၸေး တီႈယူႇတၼ်းသဝ်း တီႈၵႂႃႇတီႈမႃး တီႈၵႃႉတီႈၶၢႆ တီႈႁႃငိုၼ်းႁႃၶမ်း တီႈလူတ်ႉတီႈၵႃး တီႈႁႆႈတီႈၼႃး ၸိူဝ်းၼၼ်ႉၼႆၵေႃႈ ႁႂ်ႈမၼ်းၵၢတ်ႇၵၢင်းၽေး ဢၼ်ႇတရႄႇ ၵူႈသမ်ႇသႅၼ်းပိူင်သေယဝ်ႉ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႃငိုၼ်းလႆႈငိုၼ်း ႁႃၶမ်းလႆႈၶမ်း ၼင်ႇဢၼ်ၵၢင်ၸႂ်မုင်ႈမွင်း ၶႂ်ႈလႆႈၶႂ်ႈပဵၼ် လေႃးၵီႇဢုတ်ႉၸႃႇ လေႃးၵုတ်ႉတရႃႇဢုတ်ႉၸႃႇ လေႃးၵီႇပိၺ်ႇၺႃႇ လေႃးၵုတ်ႉတရႃႇပိၺ်ႇၺႃႇ ၸိူဝ်းၼၼ်ႉၼႆၵေႃႈ တဵမ်ထူၼ်ႈ ႁႂ်ႈပေႃးလႆႈမူၼ်ႈလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိ ၽလ ဢၵျူဝ်းတြႃးႁႃႈပႃး ဢႃႇယု ဝၼ်းဝၼ်းၼၼ်ႉ ဢွၼ်ၵၼ်မီး ဢႃႇယု ဢသၢၵ်ႈယၢဝ်းယိုၼ်း ဝၼ်းၼႃႈ ၵိူတ်ႇမႃး ၵူႈၸၢတ်ႈၵူႈပၢၼ် ပဵၼ်ၵူၼ်းႁၢင်ႈလီၽၢင်လဝ်း သုၶ လႆႈမီးတူဝ်ၸႂ် ၵတ်းယဵၼ်သိူဝ်းသႃႇ ၽလ ႁႅင်းတူဝ် ႁႅင်းၸႂ် ႁႅင်းငိုၼ်း ႁႅင်းၶမ်း ၵေႃႈႁႂ်ႈမၼ်းတဵမ်ထူၼ်ႈ ပတိၽႃႇၼ ႁႅင်းၺၢၼ်ႇပိၺ်ႇၺႃႇၵေႃႈ တဵမ်ထူၼ်ႈ ၸွမ်းလူၺ်ႈ ဢၵျူဝ်းတြႃး ႁႃႈပိူင်ႁႃႈပႃးၼႆႉ ႁႂ်ႈတၵႃႇၸဝ်ႈတႃႇၼ လႆႈႁပ်ႉၵၢမ်ႇၸၢမ်ႇသေယဝ်ႉလႄႈ ပေႃးဝႃႈထိုင်မႃး ဢၼ်တီႈမူတ်းၸႃႉ ၽဝၸႃႉ သုတ်းသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁုပ်ႈလႆႈမၵ်ႉၺၢၼ်ႇ ပုင်ႇၺၢၼ်ႇ ၼိပ်ႉပၢၼ်ႇ တီႈသိူဝ်းသႃႇၼၼ်ႉ ၵူႈၵေႃႉၵူႈၵူၼ်းတင်းသဵင်ႈ သေၵမ်းလူၺ်ႈတႃႇ တင်းၵႃႇထႃႇပႃႇလိ ၽြႃးပဵၼ်ၸဝ်ႈဝႃႈ ၸယသိတ်ႉထိ ထၼင်ႇ လႃႇၽင်ႇ သုတ်ႉထိ ပၵႃႇယင်ႇ သုၶင်ႇ ပလင်ႇ သိရိ ဢႃႇယု ၸ ဝၼ်ႇၼေႃး ၸ ၽူဝ်ႉၵင်ႇ ဢႃႇယု ၸ ၸီႇဝ သိတ်ႉထိ ၽဝၼ်ႇတု တေႇ သပ်ႉပိတိယေႃး ဝိဝႃႇၸတု သပ်ႉပရေႃးၵေႃး ဝိၼသ်သတု မႃႇတေႇ ၽဝတ်ႉတရယေႃး သုၶီ တီႇၶႃႇယုၵေႃး ၽဝ ဢၽိဝႃႇတၼသီႇလိသ ၼိတ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ၽလင်ႇ။